ၸႂ်လႅၵ်ႈၵေႃႈ တႄႉတႄႉဝႃႈဝႃႈလႄႈ သင်ႇၵေႃႈ ႁႂ်ႈၽႅဝ်မႃးၽႅဝ်ၶႃႈ မိူဝ်ႈၼႆႉၶႃႈၼေႃႈ။ 12 မႃးၼႆႉၵေႃႈ ၵေႃႈလႆႈၶိုၼ်ႈၵၼ်ၵေႃႈ ၸဝ်ႈၵေႃႈ ၸိူဝ်းၼႆႉ ၸဝ်ႈၶုၼ်ၽူႈၽူႈ ႁဝ်းၵေႃႈ ယွၼ်းဢူဝ်းဝႃႇတ ယွၼ်းၶဝ်ၸဝ်ႈ ၶႂ်ႈလၢတ်ႈ ၶႂ်ႈသင်ႇ ၶႂ်ႈသွၼ် ၶႂ်ႈလၢတ်ႈၵၼ် ပီႈၼွင်ႉၵူႈၵေႃႉၵူၼ်း ၶႅၼ်းတေႃႈ ယုၵ်ႉမိုဝ်းႁၵ်ႉၵၼ်မႃးၼႆႉၶႃႈၶႃႈ။ မႂ်ႇသုင်ၶႃႈ။ ၶႃႈ တႆးၶမ်းသႅင်ၶႃႈ၊ ပဵၼ်ၵူၼ်းၸၢတ်ႈတီႈသႅၼ်ဝဵင်းၶႃႈ။ ၵၢၼ်လိူၵ်ႈတင်ႈၵေႃႈ တူၺ်းၵႂႃႇတူၺ်းမႃးၼႆႉ မၼ်းမိူၼ်ပဵၼ်ပႆႇ မၢၼ်ႈၵေႃႈ ပႆႇလၢတ်ႈတႅတ်ႈတေႃးၶႃႈၼေႃႈ။ သမ်ႉပေႃးမႃးတူၺ်းထႅင်ႈ ဢၼ်မၼ်းတေပဵၼ်ဢွၵ်ႇငဝ်းလၢႆးမိူဝ်ႈလဵဝ် ဢၼ်တေၶဝ်ႈ ASEAN ၼႆႉၵေႃႈ မိူၼ်ၼင်ႇထႆးၵေႃႈ ယွၼ်းႁႂ်ႈယၢႆႉၵႂႃႇတေႃႇထိုင်သဵင်ႈပီၼႆၶႃႈၼေႃႈ။ ဢၼ်ၼၼ်ႉ မၼ်းၼႄဝႃႈ တၢင်းမိူင်းမၢၼ်ႈၵေႃႈ ပႆႇၽွမ်ႉ၊ တၢင်းမိူင်းထႆးၵေႃႈ ပႆႇၽွမ်ႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်လိူၵ်ႈတင်ႈ ဢၼ်ႁဝ်းၶႃႈလၢတ်ႈမိူဝ်ႈလဵဝ်ၼႆႉ ၵေႃႈၼႃႈတႃတေပႆႇၽွမ်ႉၶႃႈၼႃႈ ၶႃႈတူၺ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢၼ်သူင်ႇမႃးပဵၼ်ဢီးမေးလ်ၶႃႈ ၸိုဝ်ႈဝႃႈ ၸၢႆးၸၢႆးတူၼ်ႈႁုင်းၼႆႉၶႃႈ ၶႂ်ႈထၢမ်ၼႆႉ မၼ်းၵဵဝ်ႇၵပ်းလွင်ႈလိူၵ်ႈတင်ႈၶႃႈ။ ၶႂ်ႈထၢမ်ဝႃႈ ပႃႇတီႇၵၢၼ်မိူင်း တီႈႁူဝ်သိူဝ်လႆႈမီး ပေႃႇလသီႇဝႆႉဝႃႈ တေဢၢၼ်းတေႃႇသူႈၵႂႃႇ ႁႂ်ႈလႆႈမႃး ပျီႇထွင်ႇၸုတႅတ်ႈတၢင်ႇ ၼႆၶႃႈၼႃႈ။ ၵမ်းၼႆႉ မိူဝ်ႈပွႆး ၶွပ်ႈၶူပ်ႇ 50 ပီ ၶွင်ပႃႇတီႇမႂ်ႇသုင်ၸိုင်ႈတႆး SSA ၼႆႉၵေႃႈ ၸဝ်ႈႁဝ်းၸဝ်ႈပၢင်ၵေႃႈ လၢတ်ႈဝႃႈ တေတေႃႇသူႈၵႂႃႇ ႁႂ်ႈလႆႈမိူင်းႁူမ်ႈတုမ်ၸႅတ်ႈတၢင်ႇ ၼႆၶႃႈၼေႃႈ။ မီးၵႂၢမ်းထၢမ်ဝႃႈ လွင်ႈမိူင်းႁူမ်ႈတုမ်ၸႅတ်ႈတၢင်ႇၼႆႉ မၢၼ်ႈၶႂ်ႈႁဵတ်းတႄႉၶႃႈႁႃႉ၊ မၢၼ်ႈၼႆႉ သူၼ်ၸႂ်ႁဵတ်းၶႃႈႁႃႉ ၼႆၶႃႈဝႃႈ။ မိူင်းႁူမ်ႈတုမ်ၸႅတ်ႈတၢင်ႇၼႆႉၶႃႈၼႃႈ ဢၼ်ဝႃႈပႅတ်ႇၸိုင်ႈမိူင်းၼၼ်ႉၼႃႈ ပေႃးဝႃႈၶႂ်ႈႁဵတ်းတႄႉၼႆၼႆႉ ႁႅင်းၸႂ်ႉၶၢဝ်းယၢမ်းမႃး 68 ပီၼႆၶႃႈ။ ပေႃးဝႃႈဢမ်ႇၶႂ်ႈႁဵတ်းတႄႉၼႆ ႁႅင်းႁဝ်းသမ်ႉလူဝ်ႇမုင်ႈမွင်းႁဵတ်းသင်ၼႆၶႃႈဝႃႈ။ ၶဝ်ၶႂ်ႈထၢမ်တူဝ်ၼႆႉၶႃႈ။ ဢၼ်ၼႆႉယွၼ်းထၢမ်တီႈၸဝ်ႈၶဝ်ၶႃႈ။ ၼႆႉၸႃႉ ၼႆႉၵေႃႈၼေႃႈ ၶဝ်ၶဝ်ႈဢဝ်ထွင်ႇႁေၼေႃႈ ပီႈသိူဝ်ထဵၼ်းသမ်ႉ ဢွၵ်ႇမႃးတၢင်း သမ်ႉဝႃႈၼႆမႃးၼေႃႈ မၼ်းၵေႃႈဝႃႈ မဵဝ်းလီၶႃႈၼေႃႈ တေႁွင်ႉၶိုၼ်း ဢဝ်ဝႆႉပၼ် ၶုၼ်သူဢူးၼၢင်း ႁႂ်ႈၼူၼ်းၼႆဝႃႈ ႁဝ်းဢွၵ်ႇမႃးႁေ ႁဝ်းၼေႃႈ လႄႈၵေႃႈ ထူပ်းဢဝ်မႄႈၼႆႉ ႁဝ်းဝႃႈ ဢူးသူတိင်း ၶဝ်သမ်ႉ ပွႆႇပၼ်ႁဝ်းၼႆႉ ပဵၼ်သင်လႄႈ ၶဝ်ၶႂ်ႈႁဵတ်းငမ်းယဵၼ်ၼႆႉ ၼႆၵႂႃႇ ဢုပ်ႇဢူဝ်းၵၼ်ၼႆႉ လၢတ်ႈၵၼ်ၵႂႃႇ ၼႆဝႃႈ ၵေႃႈလၢတ်ႈၵၼ်ၼႆႉ ႁဝ်းသမ်ႉဝႃႈ ၼေႃႈ ငမ်းယဵၼ်ၼႆႉ မၼ်းယၢပ်ႇယူႇၼႆႉ ပဵၼ်သင်ၼေႃႈ ၼႃႇ ၵွပ်ႈပိူဝ်ႈသူတိုၵ်ႉ ၶၢင်ၼၼ်ႉၼႆၼေႃႈ ၶဝ်ၶၢင်ပႂ်ႉဝႆႉ 16 ပီၼေႃႈ တႃႇၶဝ်ၼႆႉၼေႃႈ ပႂ်ႉဝႆႉ 16 ပီ 16 ပီၼေႃႈ ၵေႃႈလႆႈမႃး ၶဝ်ၵေႃႈတိုၵ်းၼႆ သင်ဝႃႈ ၼႆႉ သူဝႃႈတိုၵ်းၶၢင်လႄႈ တိုၵ်းလူးၼႆႉ ပဵၼ်သင်လႄႈတိုၵ်းၼေႃႈ ၶၢင်ဝႃႈလႆႈပႂ်ႉဝႆႉ 16 ပီယဝ်ႉ ၼႆဝႃႈ ၼၼ်ႉပဵၼ် ဢသူဝ်းၵဝ်ႇလူး ဝႃႈတိုၵ်းၼႆၼေႃႈ ဝႃႈၼႆဢႃႈ တိုၵ်းသမ်ႉဝႃႈၼႆၼေႃႈ ၼေႃႈ ဝႃႈၸိူင်ႉၼႆၼေႃႈ ၼၼ်ႉပဵၼ်ဢသူဝ်းၵဝ်ႇလူးလႄႈ ၼၼ်ႉပဵၼ်ဢသူဝ်းႁဝ်း ႁဝ်းတေႁဵတ်းငမ်းယဵၼ်ၼႆဝႃႈ ႁဵတ်းၵႂႃႇႁဵတ်းမႃးၼေႃႈ တေလူဝ်ႇၼႆႉၼေႃႈ လူဝ်ႇၼႆႉၼႆႉ ဝႃႈတေႃႇၼေႃႈ တႃႇတေလႆႈငမ်းယဵၼ်ၼမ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 ် မၼ်းတိုၵ်းၶဝ်ၼႆႉ ၼမ်မႃးၼႆႉ ႁူႉဝႃႈလူးလီၼေႃႈ လွႆၵေႃႈ ယွၼ်းမိူင်းယဝ်ႉၼေႃႈ လီ ပေႃးဝႃႈၸိူင်ႉႁိုဝ် တီႈမိူင်းမၢၼ်ႈၼႆႉဝႃႈ မၼ်းပဵၼ်ၸိူင်ႉႁိုဝ်ၼႆၵေႃႈ ပိူဝ်ႈသွင်ႁဵင်ပၢႆပႅတ်ႇလႄႈ ၵူၼ်းသွင်ၵေႃႉပႆၶိုင်ၵေႃႈ ၶႂ်ႈလႆႈမိူင်းဢဝ်ၼႆ ဝႃႈတႄႉ ဢၼ်မၼ်းဝႃႈၼႆႉ ဢၼ်ထၢမ်ၼၼ်ႉၼႆႉဝႃႈ မၼ်းထုၵ်ႇလီထၢမ်ဢႃႈ ပဵၼ်သင်လႄႈၼႆ ႁဝ်းၵေႃႈလၢတ်ႈယူႇ တႄႉတႄႉလႅင်းလႅင်းလၢတ်ႈယူႇၼေႃႈ ၵေႃႈ 14 ၵေႃႉၶဝ် ၵွင်ႉၵႂႃႇၼၼ်ႉၵေႃႈ ႁဝ်းလၢတ်ႈၵႂႃႇယူႇၼေႃႈ မၼ်းပဵၼ်ယူႇၸိူင်ႉၼႆယူႇၼေႃႈ ပေႃးသူၼေႃႈ တေႁဵတ်းယူႇၸိူင်ႉၼႆလႄႈ မၼ်းပဵၼ်ဢဝ်ၼေႃႈ ပေႃးဝႃႈ မိူဝ်ႈၼေႃႈ ထႆးသိမ်းဢႃႇၼႃႇၼႆႉ 19 ပွၵ်ႈၼေႃႈ မိူဝ်ႈဢူးၼီႇဝိၼ်းသိမ်း 62 သမ်ႉႁဵတ်းယူႇတူႇပႆႇ 64 မၼ်းသိမ်းၵႂႃႇ မၼ်းၼေႃႈ ၸွင်ႇၼေႃႈ ဝိသိၼ်ႇဝီႇၸိူဝ်းၼႆႉ မၼ်းသိမ်းၵႂႃႇၼေႃႈ မၢၵ်ႈမီးလွင်ႈၵၢၼ်မၢၵ်ႈမီးၸိူဝ်းၼႆႉၵေႃႈၼေႃႈ သီႇပွႆးၸိူဝ်းၼႆႉၵေႃႈ မၼ်းသိမ်းၵႂႃႇ ၵူၺ်းၼႃႇ ထႆးၼႆႉ ဢမ်ႇတိူဝ်ႉ ၸွင်ႇၼေႃႈ ဢမ်ႇတိူဝ်ႉၼေႃႈ လွင်ႈမၢၵ်ႈမီး ႁၼ်ၵႂႃႇၼေႃႈ ႁဝ်းလၢတ်ႈၵႂႃႇထိုင်ၼၼ်ႉလႄႈ ၵွပ်ႈပိူဝ်ႈၼႆ ဢၼ်ပဵၼ်ယူႇၸိူင်ႉၼႆ တပ်ႉသိုၵ်းၵေႃႈ မီးပုၼ်ႈၽွၼ်းၼေႃႈ ၼႆ ၶႅၼ်းတေႃႈ တပ်ႉသိုၵ်းၶဝ်ႈမႃးဢေႃႈ ႁဵတ်းပၼ်ဢိတ်းၼိုင်ႈၼႆ လၢတ်ႈၵႂႃႇယူႇ ၵူၺ်းၼႃႇ ဢၼ်ၼႆႉၼႆႉ ႁဝ်းႁဵတ်းၼေႃႈ ၶူဝ်သိူဝ်ဢွၼ်ၽုၺ်ႇ ဢွၼ်ႁဵတ်းၵႂႃႇၼႆႉ ဢွၵ်ႇမႃးယဝ်ႉ တီႈမၼ်းၼႆႉ မၼ်းမီးတီႈတပ်ႉသိုၵ်းၵူၺ်းယဝ်ႉ။ ပေႃးတပ်ႉသိုၵ်းၼေႃႈ ၶႂ်ႈႁဵတ်းၼႆၼႆႉ မၼ်းပဵၼ်၊ ပေႃးၶႂ်ႈၸႃႉသိုဝ်ႉ ၶႂ်ႈႁဵတ်းၼႆ မၼ်းဢမ်ႇပဵၼ်။ ၵွပ်ႈပိူဝ်ႈၸိူင်ႉၼႆ ပဵၼ်ၸိူင်ႉၼႆ မၼ်းၼႆႉ ၵွပ်ႈပိူဝ်ႈ ႁဝ်းဝႃႈ ပုၼ်ႈၽွၼ်းၸိူင်ႉၼႆ မီးၼိူဝ်ႁူဝ်မႃး တပ်ႉသိုၵ်းၵူၺ်းယဝ်ႉ။ တပ်ႉသိုၵ်းၵေႃႈ မၼ်းမီးပၼ်ႁႃမၼ်းၼေႃႈ ပဵၼ်ၸိူင်ႉၼႆ။ ၵူၼ်းလူင်ၶဝ်ၸိူင်ႉၼႆၵေႃႈ ၼေႃႈ ၸိူင်ႉၼႆ ပေႃးဝႃႈၸိူင်ႉၼႆ ၵိၼ်ၸူးၵိၼ်လၢပ်ႈ ၵိၼ်သတိမူတ်းယဝ်ႉ။ ၵႃႈတႆးသမ်ႉ ၼေႃႈ သႁႆႇသၼႃႇၶဝ် မီးလီၼေႃႈ ၼေႃႈ ၵွပ်ႈပိူဝ်ႈၼႆ ပေႃးဝႃႈ မၼ်းဢမ်ႇတေၽဵင်ႇပဵင်းၵၼ်ၼႆ မၢၼ်ႈမိူင်းၼႆႉ မေႃမႃးၼႆ လူင်ၸဝ်ႈၵေႃႈ မေႃမႃး သႁႆႇသၼႃႇၵေႃႈ မေႃမႃး ၼေႃႈ သမ်ႉတေဝႃႈၸိူင်ႉၼႆ လူင်ၸဝ်ႈၵေႃႈ မေႃမႃး ၼႆၼႃႇ။ ၵွပ်ႈပိူဝ်ႈၼႆ ပေႃးဝႃႈ တပ်ႉသိုၵ်းၼႆႉတႄႉ မၼ်းလူဝ်ႇပိၼ်ႇသႂ်ႇမၼ်းဢႃႈ မၢၼ်ႈၵေႃႈ လၢတ်ႈဢဝ်ၸိူင်ႉၼႆ မၼ်းမီးတႄႉ တပ်ႉသိုၵ်းၵူၺ်းယဝ်ႉ ၼေႃႈ။ ပႄႇသီႇတူဝ်ၵေႃႈ လၢတ်ႈယဝ်ႉ ၼေႃႈ၊ မီးတပ်ႉသိုၵ်းၵူၺ်းယဝ်ႉ။ ပေႃးတပ်ႉသိုၵ်း ၼႆလႄႈ တီႈၼႆႈ ၼေႃႈ၊ ၶဝ်မႃးဢုပ်ႇ မၼ်းၼႆႉ မႃးဢုပ်ႇဢဝ်ၼႃႇ တီႈၼႆႈ ၼေႃႈ၊ ၽၢႆႇ MDC ၼႆႉ မႃးဢုပ်ႇဢဝ် ၼေႃႈ၊ ပဵၼ်တၢင်းၵၢၼ်မဵဝ်းၼႆႉ ဢုပ်ႇၵႂႃႇ မၼ်းပွင်ႇၶႃႈ ၵႂႃႇၶႃႈ ၸဝ်ႈႁဝ်းလၢတ်ႈဢႃႈ၊ ထိုင်ၶဝ်ၵေႃႈ ဢုပ်ႇၵႂႃႇ မၼ်းပဵၼ်သင် ၼေႃႈ၊ ၶဝ်ဝႃႈ ဢၼ်ၶေႃႈတႅပ်းတတ်း ဢႃႇၼႃႇတႅပ်းတတ်းၼႆႉ မီးၼႂ်းတပ်ႉသိုၵ်း ၼႆ ၵႆႉလၢတ်ႈယူႇ ၼေႃႈ။ ပဵၼ်ဢႃႈ ၶဝ်ထွမ်ႇလူး ၶဝ်ၼႆႉ ၶဝ်တေမီးလွင်ႈမိူဝ်းၼႆႉ ၶိုဝ်းဝႃႈၸိူင်ႉၼႆ ၶိုဝ်းဝႃႈၸိူင်ႉၼႆ ၶဝ်ဝႃႈ ဢၼ်ၼႆႉတႄႉ ၶဝ်ဝႃႈ ပုၼ်ႈၽွၼ်းၼႆႉ မၼ်းၶဝ်ဝႃႈ မၼ်းၵေႃႈၼႆႉ မီးၼိူဝ်တပ်ႉသိုၵ်းဝႆႉယဝ်ႉ မၼ်းလိူဝ်သေတပ်ႉသိုၵ်းၼႆႉ မၼ်းႁဵတ်းၸိူင်ႉၼႆ ၵူၺ်းၼႃႇ တပ်ႉသိုၵ်းၼႆႉၵေႃႈ ထႃႈႁူထဝ်ႈၼၼ်ႉ ပႆႇၵွႆလႄႈၼႆႉ ၼေႃႈ မၼ်းတေပဵၼ်ၵႂႃႇၸိူင်ႉၼႆယူႇၼႆႉ ၵွပ်ႈပိူဝ်ႈၸိူင်ႉၼႆ ယူႇပုၼ်ႈမုၼ်မွင်း ဢၼ်လီဢၼ်ၼႃႇဢႃႇလႃႇ သၢႆငၢႆၼႆႉ ၼေႃႈ မၼ်းတေယၢပ်ႇၼိုင်ႈ ၵူၺ်းၼႃႇ ႁဝ်းလူဝ်ႇ ၼေႃႈဝႃႈ ႁဵတ်းၼႆ ၵႂႃႇသွင်ႇၸိူင်ႉၼႆၵူၺ်းယဝ်ႉ ၼႆဝႃႈ ၶႂ်ႈလၢတ်ႈ။